မႂ်ႇသုင်ၶႃႈ ပဵၼ်ၵူၼ်းၼိုင်ႈၵေႃႉၼႆႉ ယႃႇပေလိုမ်းႁဵတ်းၵၢၼ်လီ။ မီးလွင်ႈလီၵၢၼ်လီၼၼ်ႉၵူၺ်း တေၵႂႃႇၸွမ်းႁဝ်းလႆႈတေႃႇသူႈၼႄႇ။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈတေမႃးၶႆႈၼႄ မႃႇၶထေႇဝၸၢတ်ႈၼႄႇ။ ဢၼ်ပဵၼ်တၢင်းလင် မႃႇၶထေႇဝၼႆႉ တေမီးၵႃႇမၼိၸၢတ်ႈယူႇ။ ၵူၺ်းၵႃႈ ၵႃႇမၼိၸၢတ်ႈၼႆႉတႄႉ မၼ်းတေၵႂႃႇမိူၼ်ၵၼ် ၸၢတ်ႈတၢင်းၼႃႈလႄႈ တေဢမ်ႇၶႆႈၼႄလွင်ႈၵႃႇမၼိၸၢတ်ႈယဝ်ႉ။ မႃႇၶထေႇဝ ဢၼ်ဝႃႈၼႆႉ ဢၼ်ပဵၼ်ၼေႃႇလွင်းၸဝ်ႈၼႆႉ ၸင်ႇမႃးပဵၼ်ၶုၼ်ႁေႃၶမ်း မႃႇၶထေႇဝယူႇ။ တီႈမိူင်းလႂ်လႃႇ ပေႃးၼႆၸိုင် တီႈမိူင်းမိထိလႃႇ။ ၵမ်းၼၼ်ႉ ဢၼ်ပဵၼ်ၶုၼ်ႁေႃၶမ်း မႃႇၶထေႇဝၼႆႉ လၢတ်ႈပၼ်ၵူၼ်းဢၼ်ၵႅတ်းပၼ်ၶူၼ်ႁူဝ်မၼ်း။ မၼ်းလၢတ်ႈဝႃႈႁိုဝ်လႃႇ ပေႃးၼႆၸိုင် မၼ်းလၢတ်ႈဝႃႈ ပေႃးဝႃႈဝၼ်းလႂ်ႁၼ်ၶူၼ်ႁူဝ်ၵဝ်ႁွၵ်ႇ ပေႃးၼႆၸိုင် လၢတ်ႈၵဝ်ၼႃႈ မၼ်းၸင်ႇဝႃႈၼႆယူႇ။ ၵမ်းၼၼ်ႉ ထိုင်ၼင်ႇဝၼ်းၼိုင်ႈမႃး ဢၼ်ပဵၼ်တပႄးၵူၼ်းဢၼ်ၵႅတ်းၶူၼ်ႁူဝ်မၼ်းၼၼ်ႉ ၸင်ႇႁၼ်ၶူၼ်ႁူဝ်ႁွၵ်ႇမၼ်းသဵၼ်ႈၼိုင်ႈယူႇ။ မိူဝ်ႈႁၼ်ၶူၼ်ႁူဝ်ႁွၵ်ႇမၼ်းသဵၼ်ႈၼိုင်ႈယဝ်ႉတႄႉ ၸင်ႇဢဝ်ၶူၼ်ႁူဝ်ႁွၵ်ႇဢၼ်ၼၼ်ႉ မႃးၼႄဢၼ်ပဵၼ်ၶုၼ်ႁေႃၶမ်းၼႆႉယူႇ။ မိူဝ်ႈဝႃႈႁၼ်ၶူၼ်ႁူဝ်ႁွၵ်ႇဢၼ်ၼၼ်ႉယဝ်ႉ ဢၼ်ပဵၼ်ၶုၼ်ႁေႃၶမ်းၼၼ်ႉ ၸင်ႇဝူၼ်ႉၼႂ်းၸႂ်မၼ်းမႃးယူႇ။ ၵဝ်ၼႆႉ ဢသၢၵ်ႈၵေႃႈထဝ်ႈမႃးယဝ်ႉ ယဝ်ႉၵေႃႈ ၶူၼ်ႁူဝ်ၵေႃႈႁွၵ်ႇယဝ်ႉ။ ပေႃးၵဝ်ၵုမ်ႇၵျေႃႇယူႇၼႂ်းႁၢင်ႈႁေႃၶဝ် ပေႃးၼႆၸိုင် ပေႃးၵဝ်တၢႆၵႂႃႇ ၵဝ်တေႁွတ်ႈထိုင်တီႈလႂ်၊ ပေႃးၵဝ်တၢႆၵႂႃႇ ၵဝ်တေႁွတ်ႈထိုင်တီႈလီယူႇႁႃႉ။ မၼ်းၸင်ႇဝူၼ်ႉဢၼ်ၼၼ်ႉသေ ၵူဝ်မႃးၼႂ်းၸႂ်မၼ်းယူႇ။ မၼ်းၸင်ႇဝူၼ်ႉဝႃႈ ပေႃးၵဝ်ယူႇၸိူင်ႉၼႆယူႇတႄႉ ဢမ်ႇပဵၼ်၊ လူဝ်ႇလႆႈႁႃၵျၢင်ႉတြႃး၊ ၵဝ်လူဝ်ႇလႆႈႁႃႁဵတ်းၵၢၼ်လီ ၼႆသေ ၸင်ႇႁွင်ႉၵူၼ်းဢၼ်ပဵၼ်ၼႂ်းႁၢင်ႈႁေႃမၼ်းၼၼ်ႉ မႃးၸူးမၼ်းယဝ်ႉၵေႃႈ လၢတ်ႈမၼ်းဝႃႈ မၼ်းတေၵႂႃႇဝႆႈပဵၼ်ရႁၢၼ်းသေ တေယူႇၼႂ်းထိူၼ်ႇပုၼ်ႉယဝ်ႉ ဝႃႈၼႆ တင်းဢၼ်ပဵၼ်ၵူၼ်းၼႂ်းႁၢင်ႈႁေႃၼၼ်ႉယူႇ။ ၵူၼ်းၼႂ်းႁၢင်ႈႁေႃၼၼ်ႉၵေႃႈ ၵေႃႈဝႃႈပဵၼ်ၶုၼ်ႁေႃၶမ်းလႄႈ ဢမ်ႇႁၢမ်ႈသင်လႆႈ ဢမ်ႇဝႃႈသင်လႆႈ။ မၼ်းၵေႃႈၸင်ႇႁဵတ်းရႁၢၼ်းသေ ၵႂႃႇယူႇၼႂ်းထိူၼ်ႇၼၼ်ႉ။ ႁဵတ်းၼၼ် ဢမ်ႇပေႃးႁိုင် ဢၼ်ပဵၼ်လုၵ်ႈၸၢႆးမၼ်းၵေႃႈ လႆႈႁၼ်ပေႃႈမၼ်းၼႆၼၼ်ႉလႄႈ ပေႃႈရႁၢၼ်းမၼ်းမႃးၶၢၼ်ႇသွမ်း လႆႈႁၼ်တၢင်းၵတ်းယဵၼ်ပေႃႈမၼ်း မၼ်းၵေႃႈၶွႆလႄႈ မၼ်းၵေႃႈၸင်ႇယွၼ်းႁဵတ်းရႁၢၼ်းသေ ၵႂႃႇယူႇတီႈပေႃႈၶဝ်ၼၼ်ႉယူႇ။ ၼၼ်သေ ဢၼ်ပဵၼ်ၼေႃႇလွင်း မႃႇၶတေႇဝရႁၢၼ်းၼၼ်ႉၼႆႉ လႆႈတၢႆၵႂႃႇသေ ၵႂႃႇၵိူတ်ႇၼႂ်းမိူင်းၽီ ပျၢမ်ႇမႃႇပုၼ်ႉ။ ဝၢႆးသေၵိူတ်ႇမႃးယဝ်ႉ လႆႈၶိုၼ်းမႃးပဵၼ်ၶုၼ်ႁေႃၶမ်းမိူင်းၼၼ်ႉၵူၺ်းၼင်ႇၵဝ်ႇ။ မႃးပဵၼ်ၶုၼ်ႁေႃၶမ်းမိူင်းၼၼ်ႉၶိုၼ်း မၼ်းၵေႃႈၶိုၼ်းႁဵတ်းရႁၢၼ်းသေ ၶိုၼ်းၵႂႃႇၵျၢင်ႉမိူၼ်ၵဝ်ႇ။ ၼႂ်းၸၢတ်ႈႁူဝ်ၼႆႉတႄႉ ပဵၼ်ဢၼ်ၼေႃႇလွင်းၸဝ်ႈႁဝ်း မိူဝ်ႈထဝ်ႈမႃးယဝ်ႉ မိူဝ်ႈမၼ်းႁၼ်ၶူၼ်ႁူဝ်ႁွၵ်ႇမၼ်းယဝ်ႉၼၼ်ႉတႄႉ လႆႈသင်ႇဝေႇၵမႃး လႆႈတၢင်းႁူႉမႃး ၵျၢင်ႉၵမ်ၽွင်ႈမၼ်း ႁႂ်ႈမၼ်းႁွတ်ႈတီႈၵတ်းတီႈယဵၼ်။ တီႈႁဝ်းလီဢဝ်တွၼ်ႈသွၼ်ၼႂ်းဢၼ်ပဵၼ်ၸၢတ်ႈႁူဝ်ၼႆႉၵေႃႈ ႁဝ်းၼႃႇ ႁဵတ်းသင်ဝႆႉယဝ်ႉ ႁဝ်းၼႃႇ ပေႃးတၢႆၵႂႃႇ ၸွင်ႇတေႁွတ်ႈတီႈလီ ႁဝ်းလူဝ်ႇလႆႈမေႃႁဵတ်းၵၢၼ်လီယူႇ။ မဵဝ်းၵၢၼ်လီၵုသူဝ်ႇဢၼ်ဝႃႈၼၼ်ႉတႄႉ ဢမ်ႇၵဵဝ်ႇၵပ်းဝႃႈ ပေႃးထဝ်ႈမႃးၸွင်ႇႁဵတ်း ဢမ်ႇၵဵဝ်ႇၵၼ်ၸိူင်ႉၼၼ်။ ႁဝ်းႁဵတ်းမိူဝ်ႈလႂ်ၵေႃႈ လႆႈမိူဝ်ႈၼၼ်ႉ။ မီးတၢင်းလီယဝ်ႉ မီးၵုသူဝ်ႇယဝ်ႉၼႆၵူၺ်း ဢၼ်တေၵႂႃႇၸွမ်းႁဝ်းလႆႈ။ ၸိူဝ်းၼႆႉ ႁူႉဝႃႈၸဝ်ႈၵဝ်ႇၼၼ်ႉ ဢမ်ႇပေႃးယူႇလႆႈႁိုင်ယဝ်ႉ ၵူၺ်းၵႃႈယင်းပႆႇႁဵတ်းၵၢၼ်လီ။ ပေႃးပဵၼ်ၼၼ်ၼႆၸိုင် ႁဝ်းတေၸၢင်ႈတူၵ်းလိုၼ်းပႅတ်ႈ။ ပေႃးတူၵ်းလိုၼ်းၵႂႃႇယဝ်ႉ ႁဝ်းတၢႆၵႂႃႇ ႁဝ်းတေဢမ်ႇႁွတ်ႈတီႈလီ။ ၵွပ်ႈၼၼ် ၸူဝ်ႈမီးၶၢဝ်းယၢမ်းလူၺ်ႈ ႁႂ်ႈမေႃႁဵတ်းၵၢၼ်တၢင်းလီ ဢမ်ႇၼၼ် ၵၢၼ်တႃႇၼႁိုဝ် ၵၢၼ်သီႇလႁိုဝ် ၵၢၼ်ၽႃႇဝၼႃႇႁိုဝ် လွင်ႈၸိူဝ်းၼႆႉ ပဵၼ်ဢၼ်လမ်ႇလွင်ႈ ၼႂ်းၽဝႃႉႁဝ်းယူႇၼႄႇ။ ႁဝ်းသွင်တၢၼ်း မႂ်ႇသုင်ၵူႈၵေႃႉၶႃႈ။